မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ၶႃႈတေမႃးလၢမ်းတူၺ်း ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ ပၢတ်ႈဝၼ်းထီႉ 17 လိူၼ်ထီႉ 1 ပီ 2023 ၼႆႉ။ ၵွၼ်ႇႁဝ်းတေၵႂႃႇတူၺ်း ဢတိၵ်ႈမၼ်းတႃႇပၢတ်ႈၼႆႉ ႁဝ်းမႃးတူၺ်းၶိုၼ်း ဢတိၵ်ႈမၼ်း ဢၼ်ပူႇသြႃႇပၼ်ႇတႃႉပၼ်မႃး မိူဝ်ႈပၢတ်ႈပူၼ်ႉၵွၼ်ႇၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇသြႃႇပၼ်ႇတႃႉပၼ် ဢတိၵ်ႈမၼ်းမႃးဝႃႈ ပေႃးလႆႈယိပ်းတိုဝ်း ပေႉယိၼ်းလီပျေႃႇ ယၢမ်းမိူဝ်ႈၸႂ်ႉဝႆႉ ဢမ်ႇၶႂ်ႈပွႆႇၽႃး တူဝ်ၸမ်တႃႉတႃႉ ၼႆၶႃႈၼေႃႈ။ တီႈတၢင်းတႂ်ႈၼႆႉ ပူႇသြႃႇပၼ်ႇတႃႉပၼ် သၢမ်တူဝ်မၼ်းမႃး 296 ၼႆၶႃႈၼေႃႈ။ ၵမ်ႈၼမ်ၼႆႉ တေဢွၼ်ၵၼ်ၵႂႃႇသိုဝ်ႉ 296 ၼႆသေ တိူဝ်ႉၸွမ်းၼမ်ၼႃႇၶႃႈ။ တိူဝ်ႉၸႂ်ၶႃႈၼႃႇ ဢမ်ႇၸႂ်ႈဝႃႈတိူဝ်ႉထီႇ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 196 ၼႆၶႃႈၼေႃႈ။ ဢွၵ်ႇမႃးတီႈယူးပတ်းသေၵေႃႈ ငွၵ်းသွၵ်ႇ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ ၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉပၼ် ဢတိၵ်ႈမၼ်းမႃးဝႃႈ ဢမ်ႇမီးမၼ်းဢမ်ႇပဵၼ် ဢမ်ႇပႃးမၼ်းဢမ်ႇယဝ်ႉ တႃႇလႆႈၸႂ်ႉတိုဝ်း ႁိုဝ်ယွမ်းၽႃႈမိုဝ်း ၼႆၶႃႈၼေႃႈ။ တူဝ်ၸမ်မႃႉ ၼႆတူဝ်လဵဝ်ဢေႃႈၶႃႈၼႃႇ ပၢတ်ႈၼႆႉ။ တီႈတၢင်းတႂ်ႈၼႆႉသမ်ႉ ပူႇသြႃႇပၼ်ႇတႃႉပၼ်မႃး သၢမ်တူဝ်မၼ်း 423 ၼႆၶႃႈဢေႃႈ။ ဢဝ်ႁဵတ်းတူဝ်ဢေႃႈ။ သၢမ်တူဝ်တၢင်းတႂ်ႈၼႆႉသမ်ႉပဵၼ် 372 597 740 ၼႆၶႃႈဢေႃႈ။ ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃး ၼႆၶႃႈၼေႃႈ။ တီႈတၢင်းတႂ်ႈၽၢႆႇသၢႆႉၼႆႉသမ်ႉ ပၼ်မႃးယၢၼ်မၼ်းထႅင်ႈ 312 523 086 ၼႆၶႃႈဢေႃႈ။ ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃး ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း တီႈဢၼ်ပဵၼ်သၢမ်တူဝ် 423 ၼႆၶႃႈၼေႃႈ။ 423 ၼႆသမ်ႉပဵၼ်ဢႅပ်ႇမုၼ်း ၼႆၶႃႈၼေႃႈ။ 372 ၼႆသမ်ႉပဵၼ်ပၢင်ႇလၢႆႇ ၼႆၶႃႈဢေႃႈ။ 597 ၼႆသမ်ႉပဵၼ်လုၵ်ႈႁဵၼ်း ၼႆၶႃႈၼေႃႈ။ 740 ၼႆသမ်ႉပဵၼ်မၢၵ်ႇတႃၵူပ်း ၼႆၶႃႈဢေႃႈ။ တေပဵၼ်ဢီႈသင်ၼႆ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ။ ဢတိၵ်ႈမၼ်းတႄႉၵေႃႈဝႃႈ ဢမ်ႇမီးမၼ်းဢမ်ႇပဵၼ် ဢမ်ႇပႃးမၼ်းဢမ်ႇယဝ်ႉ တႃႇလႆႈၸႂ်ႉတိုဝ်း ႁိုဝ်ယွမ်းၽႃႈမိုဝ်း ၼႆၶႃႈဢေႃႈ။ တူဝ်ၸမ်မႃႉ ၼႆၶႃႈၼေႃႈ။ ပၢတ်ႈၼႆႉတႄႉ မီးမႃႉတူဝ်လဵဝ်ၵူၺ်းၶႃႈ။ ပေႃးဢဝ်မႃႉတူဝ်လဵဝ် တီႈၼႂ်းပပ်ႉၼွၼ်းၾၼ် ႁဵင်ပိူင်ဝႃႈၼႆ မၼ်းမီးၼမ်ၼႃႇၶႃႈၼေႃႈ။ ႁႂ်ႈၵူႈၵေႃႉ ၸၢမ်းဝူၼ်ႉတူၺ်းၸွမ်းဢဝ် ဢတိၵ်ႈမၼ်းၼႆႉဢေႃႈၶႃႈၼႃႇ။ ဢၼ်ပဵၼ် ဢမ်ႇမီးမၼ်းဢမ်ႇပဵၼ် ဢမ်ႇပႃးမၼ်းဢမ်ႇယဝ်ႉ တႃႇလႆႈၸႂ်ႉတိုဝ်း ႁိုဝ်ယွမ်းၽႃႈမိုဝ်း ၼႆၶႃႈၼေႃႈ။ ဢၼ်ၶႃႈထၢင်ႇတႄႉ မီးယူႇသွင်ဢၼ်ၼႆႉၶႃႈၼႃႇ ၵူႈၵေႃႉ။ ၵူၼ်းလၢၵ်ႈလေႃႉသေၵေႃႈ ႁေႃႈၵႃး ၼႆၶႃႈၼႃႇ။ ၵူႈၵေႃႉထၢင်ႇဝႃႈပဵၼ်ဢီႈသင်ၼႆ ၸၢမ်းတႅမ်ႈပၼ်တၢင်းႁၼ်ထိုင်ဝႆႉလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈ ၼႆၶႃႈၼေႃႈ။ ႁႂ်ႈၵၢမ်ႇလီတိူဝ်ႉထီႇၵၼ် ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။